မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင် မႅပ်ႇရေႇတီႇဢူဝ်ႇ FM 99 ႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 3 လိူၼ်ထူၼ်ႈ 11 ပီ 2021 ၶႃႈ။ ၼႂ်းတွၼ်ႈလၢႆးၵၢၼ်သဵင်ၶၢဝ်ႇတူဝ်ႈမိူင်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈလႆႈႁၢင်ႈႁႅၼ်း ၶၢဝ်ႇငၢဝ်းလၢႆလၢႆႁူဝ်ၶႃႈ တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၼႆႉၶႃႈၼႃ။ မိူဝ်ႈၼႆႉတႄႉၵေႃႈ တေပဵၼ်ၶၢဝ်ႇငၢဝ်းတီႈဢၼ်ႁူဝ်ၶႆႈလၢႆလၢႆၶႃႈၼႃ။ ၵူၺ်းၵႃႈဝႃႈ မၼ်းၵေႃႈပဵၼ်ဢၼ်လွင်ႈဢၼ်ပဵၼ်တႄႉ ဢၼ်ၵိူတ်ႇၶိုၼ်ႈဝႆႉယူႇတီႈၼႂ်းမိူင်းႁဝ်းၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ပဵၼ်ဝႆႉႁဵတ်းၸိူင်ႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈဝၢၼ်ႈလႂ်ဝဵင်းလႂ်ၽွင်ႈၶႃႈ ၽႂ်လႆႈတီႈႁွတ်ႈထိုင်လၢႆးၵၢၼ်ႁဝ်းယဝ်ႉၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ဢေႃႈၶႃႈ ပေႃးၼၼ်ၼႆၸိုင် ႁဝ်းၶႃႈတေၵႂႃႇထွမ်ႇၶၢဝ်ႇငၢဝ်းၵမ်းလဵဝ်။ ဢွၼ်တၢင်းသုတ်းတႄႉၵေႃႈ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ ၵႂႃႇထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းၼႆၶႃႈ။ ပၢင်တိုၵ်းၵေႃႈ ဢမ်ႇယဝ်ႉဢမ်ႇဝၢႆးသေပွၵ်ႈ ၸိူင်ႉၼင်ႇဝႃႈၶႃႈၼႃ ယင်းတိုၵ်ႉမီးယူႇတိၵ်းတိၵ်းၼႆၶႃႈၼေႃႈ ပၢင်တိုၵ်းသိုၵ်းသိူဝ်ၼႆႉ။ ဢေႃႈၶႃႈ သိုၵ်းမၢၼ်ႈလႄႈတင်း MNDAA AA ပဵၼ်ပၢင်တိုၵ်းၵၼ်ၼႂ်းၵႄႈလႃႈသဵဝ်ႈလႄႈတင်းမိူင်းယေႃၼႆၶႃႈဝႃႈ။ တႄႇဢဝ်မိူဝ်ႈဝၼ်းထီႉ 27 လိူၼ်ထူၼ်ႈ 10 တေႃႇထိုင်မိူဝ်ႈဝႃးၼႆႉၶႃႈၼေႃႈ ဝၼ်းထီႉ 2 လိူၼ်ထူၼ်ႈ 11 ပီ 2021 ၼႆႉ ၶွင်ႇသီႇသိုၵ်းမၢၼ်ႈ လႄႈတင်းသိုၵ်းရၶႅင်ႇ AA ၵူဝ်းၵၢင်ႉ MNDAA လႆႈပဵၼ်ပၢင်တိုၵ်းၵၼ် တီႈၼႂ်းထုင်ႉမိူင်းယေႃၼၼ်ႉ ၵူႈဝၼ်းၼႆၶႃႈဝႃႈ။ ၵူၼ်းမိူင်းယေႃၵေႃႉၼိုင်ႈၶႃႈၼေႃႈ လၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ပၢင်တိုၵ်းၶဝ်တႄႉၵေႃႈ ပဵၼ်ၵူႈဝၼ်းၶႃႈဢေႃႈ။ မိူဝ်ႈဝႃးၼႆႉၵေႃႈ တိုၵ်ႉလႆႈငိၼ်းသဵင်ၵွင်ႈသဵင်တႅၵ်ႇထႅင်ႈယူႇၼႆဝႃႈ။ ၵမ်ႈၼမ် ဢၼ်ၶဝ်ပဵၼ်ၵၼ်ယူႇၼၼ်ႉတႄႉၵေႃႈ ၸွမ်းသဵၼ်ႈတၢင်းၼႂ်းၵႄႈမိူင်းယၢင်း မိူင်းယေႃၶႃႈဢေႃႈ။ ႁဵတ်းႁႂ်ႈၵူၼ်းမိူင်းၵႂႃႇမႃးယၢပ်ႇ ပေႃးဝၢႆးဝၼ်းဢိတ်းဢိတ်း ႁဵတ်းၸိူင်ႉၼႆၼႃ ဢမ်ႇမီးၽႂ်လႆႈႁတ်းၶိုၼ်ႈလူင်းလႃႈသဵဝ်ႈမိူင်းယေႃယဝ်ႉၼႆၶႃႈဢေႃႈ။ ပၢင်တိုၵ်းဢၼ်ပဵၼ်ယူႇထုင်ႉမိူင်းယေႃ ၼႂ်းၶၢဝ်းတၢင်း ဝူင်ႈသွင်ဝူင်ႈၼႆႉၼၼ်ႉၼႆၶႃႈ ဢၼ်ၵူၼ်းမိူင်းလႆႈမၢတ်ႇၸဵပ်းလူႉတၢႆတႄႉၵေႃႈဢမ်ႇမီး။ ၵူၺ်းၵႃႈဝႃႈ ႁဵတ်းႁႂ်ႈၵူၼ်းမိူင်းၵႂႃႇမႃးယူႇယၢပ်ႇၵိၼ်းၸႂ် ၵမ်ႈၼမ်သမ်ႉၼႆ ပဵၼ်ၶၢဝ်းယၢမ်းၵၢင်ဝၼ်းလႄႈ ႁဵတ်းႁႂ်ႈၵူၼ်းမိူင်းတုမ်ႉတိူဝ်ႉ လွင်ႈယူႇလွင်ႈသဝ်း လွင်ႈၵိၼ်သၢင်ႈ လွင်ႈႁႃၵိၼ်လဵင်ႉတွင်ႉၸိူဝ်းၼႆႉၼႆၶႃႈဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ ပၢင်တိုၵ်းၼႆႉ ၵမ်ႈၼမ်ပဵၼ်ၸွမ်းတၢင်းၵႃးလႄႈ တီႈၼႂ်းထိူၼ်ႇၼႆၶႃႈဝႃႈ။ လွင်ႈတုမ်ႉတိူဝ်ႉၵူၼ်းမိူင်းမၢတ်ႇၸဵပ်းလူႉတၢႆတႄႉၵေႃႈဢမ်ႇမီး။ ၵူၺ်းၵႃႈဝႃႈ လႆႈႁၼ်သိုၵ်းမၢၼ်ႈၶဝ်ႁႄႉၵႃးၵူၼ်းမိူင်းသေ တၢင်ႇၵူၼ်းပဵၼ်ၶဝ် လူင်းၵႂႃႇတီႈတၢင်းလႃႈသဵဝ်ႈယူႇလၢႆလၢႆၵေႃႉၼႆၶႃႈဢေႃႈ။ လွင်ႈလူႉတၢႆတႄႉ လႅပ်ႈတေမီးတင်းသွင်ၾၢႆႇၼႆၶႃႈဝႃႈ။ လႆႈႁၼ်သိုၵ်းတင်းသွင်ၾၢႆႇ ယိပ်းၵွင်ႈဢွၵ်ႇမႃး ၼိုင်ႈၵေႃႉ သွင်ထိုင်သၢမ်လဝ်းၼႆဝႃႈၼႃ ပဵၼ်ဝႆႉႁဵတ်းၸိူင်ႉၼၼ်ၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 27 လိူၼ်ထူၼ်ႈ 10 ပီ 2021 ယၢမ်းၵၢင်ဝၼ်း 11 မူင်း ယူႇတီႈတပ်ႉသိုၵ်းမၢၼ်ႈၶႃႈၼေႃႈ ယူႇတီႈတၢင်းဝၢၼ်ႈႁူၺ်ႈႁူၵ်းၼၼ်ႉ ယိုဝ်းၵွင်ႈလူင်ၸူးတၢင်းပွတ်းမိူင်းယေႃၼႆႉ ႁၢဝ်ႈႁႅင်း။ ဝၢႆးၼၼ်ႉမႃးၶႃႈ ထႅမ်ႁႅင်းသိုၵ်းလုၵ်ႉတီႈလႃႈသဵဝ်ႈ မုင်ႈၼႃႈၸူးမိူင်းယေႃထႅင်ႈ တင်းၼမ်တင်းလၢႆၼႆၶႃႈဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈတၢင်းပွတ်းမိူင်းယေႃၼႆၶႃႈၼႃ ပီႈၼွင်ႉႁဝ်းၶႃႈ ပွတ်းႁွင်ႇၶႃႈၼေႃႈ။ လုၵ်ႉတီႈၼႆႈႁေၵေႃႈ ၵမ်းၼႆႉၵေႃႈ သမ်ႉၵႂႃႇတူၺ်းငဝ်းလၢႆးတီႈတၢင်းမိူင်းတႆးပွတ်းႁွင်ႇၶႃႈၼႃ ယူႇဝႆႉတီႈငဝ်းလၢႆးပွတ်းႁွင်ႇၶႃႈ။ ၼႂ်းၶၢဝ်းတၢင်း 4 ဝၼ်းဝႃႈၼႃ ၼႂ်းၶၢဝ်းတၢင်း 4 ဝၼ်း ၵူၼ်းတီႈၼမ်ႉၶမ်းၶႃႈ ၺႃးငွႆးယိုဝ်းသွင်ၵေႃႉ တၢႆၼိုင်ႈၵေႃႉ မၢတ်ႇၼိုင်ႈၵေႃႉၼႆၶႃႈဢေႃႈ။ ဝၼ်းထီႉ 1 လိူၼ်ထူၼ်ႈ 11 ပီ 2021 ၶႃႈ ၶၢဝ်းယၢမ်းၵၢင်ၶမ်ႈ ၼၢင်းမူၺ်လႅင်းၼုမ်ႇ ဢႃႇယုလႆႈ 34 ပီ ပဵၼ်ၵူၼ်းယူႇတီႈပွၵ်ႉၼိူဝ် ဝဵင်းၼမ်ႉၶမ်း ၺႃးၵူၼ်းယိပ်းၵွင်ႈမႃးယိုဝ်းသႂ်ႇမၼ်းၼၢင်းႁေၵေႃႈ လႆႈလူႉတၢႆၼႆၶႃႈဢေႃႈ။ ၵူၼ်းၼုမ်ႇၼမ်ႉၶမ်း ဢၼ်မိုတ်ႈၵိုဝ်းၸမ်ၸႂ်ၵၼ်တင်းၼၢင်းမူၺ်လႅင်းၼုမ်ႇၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈဝၼ်းထီႉ 1 ၶႃႈၼေႃႈ မိူဝ်ႈဝၼ်းထီႉ 1 ယၢမ်းႁူဝ်ၶမ်ႈၼၼ်ႉ မၼ်းၼၢင်းၵႂႃႇတီႈတၢင်းၼွၵ်ႈသေ လႆႈပွၵ်ႈမႃးတီႈႁိူၼ်း ၽွင်းထိုင်ၶိုၼ်းတီႈၼႃႈႁိူၼ်းမၼ်းၼၼ်ႉၼႆ မီးၵူၼ်းသွင်ၵေႃႉ ၶီႇလူတ်ႉၶိူင်ႈမႃးႁေၵေႃႈ ယိုဝ်းမၼ်းဝႃႈ မၢၵ်ႇၵွင်ႈၸပ်းတီႈၶေႃးမၼ်းလၢႆၵမ်းယူႇဢေႃႈ။ တိူဝ်ႉတီႈၶေႃး ပွင်ႇမႃးတီႈတၢင်းပၢၵ်ႇမၼ်း ပေႃးယဝ်ႉၵေႃႈ တီႈႁူဝ်မႃႇမၼ်း။ ၸုမ်းၸွႆႈထႅမ် ဢဝ်တူဝ်မၼ်းၼၢင်းသူင်ႇၵႂႃႇတီႈႁူင်းယႃသေ သႂ်ႇလိူတ်ႈပဵၼ်သၢမ်တဝ်ႈၼင်ႇၵဝ်ႇၼႆၶႃႈဝႃႈ။ တေႃႇထိုင်ယၢမ်းလဵဝ် ၵူၼ်းယိပ်းၵွင်ႈၵၢင်ႇၼၼ်ႉ ပဵၼ်ၽႂ်လႆႈလုၵ်ႉတီႈလႂ်မႃးၵေႃႈ ဢမ်ႇလႆႈႁူႉ ၸဝ်ႈၼႃႈတီႈၶဝ်ၵေႃႈ ဢမ်ႇပႆႇလမ်းတီႉလႆႈၼႆၶႃႈဢေႃႈ။ ၼၢင်းမူၺ်လႅင်းၼုမ်ႇႁိုဝ် ၼၢင်းၶမ်းသိုဝ်ႈၼႆႉ ပဵၼ်ၵူၼ်းမီးၼမ်ႉၸႂ်လီ တူင်ႉၼိုင်ၸွႆႈထႅမ်ၼႂ်းတူင်ႇဝူင်းၵူၼ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 10 ပီ 2021 ၼၼ်ႉၵေႃႈ ၸၢႆးဢၢႆႈၶမ်း ဢႃႇယုလႆႈ 41 ပီ ယူႇဝၢၼ်ႈႁွင်းလူင် ၼၼ်ႉၵေႃႈ ၽွင်းမၼ်းၸၢႆးယူႇဝႆႉတီႈဝၢင်းႁိူၼ်းမၼ်းၼၼ်ႉ မီးၵူၼ်းသွင်ၵေႃႉ ၶီႇလူတ်ႉၶိူင်ႈသေၵေႃႈ မႃးယိုဝ်းမၼ်းထိုင်တီႈႁိူၼ်းၼင်ႇၵဝ်ႇ။ ၵူၼ်းၼမ်ႉၶမ်းလၢတ်ႈၼႄဝႃႈ မၢၵ်ႇၵွင်ႈၶဝ်ႈတီႈဢႅဝ်မၼ်းပဵၼ် သီႇထိုင်ႁႃႈႁွႆးၼႆၶႃႈဝႃႈၼႃႇ မၢတ်ႇၸဵပ်းလိူဝ်ႁႅင်း။ ယၢမ်းလဵဝ်တႄႉၵေႃႈ ဢဝ်တူဝ်မၼ်းသူင်ႇႁူင်းယႃလႃႈသဵဝ်ႈ ပူၼ်ႉလွတ်ႈလွင်ႈမႆႈၸႂ်ယဝ်ႉၼႆဢေႃႈ။ လွင်ႈၵူၼ်းႁၢႆႉမႃးယိုဝ်းၸၢႆးဢၢႆႈၶမ်းၼၼ်ႉၵေႃႈ ၼႂ်းဝၢင်းႁိူၼ်းၶဝ် ယင်းမီးတင်းလုၵ်ႈဢွၼ်ႇလႄႈၵူၼ်းထဝ်ႈၼင်ႈလဵၼ်ႈယူႇၵၢင်ဝၢင်း ၵတ်ႉၵႃႈဝႃႈ ဢမ်ႇတိူဝ်ႉၺႃးၵူၼ်းႁိူၼ်းၼႆၶႃႈဝႃႈ။ ၸၢႆးဢၢႆႈၶမ်းၼႆႉ ပဵၼ်ၵူၼ်းၸႂ်လီမီးၼမ်ႉၸႂ်ၶႃႈ ၸွႆႈထႅမ်ၼႂ်းပွၵ်ႉၼႂ်းဢိူင်ႇမႃးတႃႇသေႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၵူၼ်းၼမ်ႉၶမ်းၺႃးယိုဝ်းဢမ်ႇထၢတ်ႇဢမ်ႇဝၢႆးၼႆႉသေ ၵူၼ်းမိူင်းၼမ်ႉၶမ်းၶႃႈၼေႃႈ ဢၼ်ပိုတ်ႇႁၢၼ်ႉၶၢႆၶူဝ်းဝႆႉၵေႃႉၼိုင်ႈ ပိုတ်ႇဢူၵ်းပိုတ်ႇၸႂ်ၶႃႈၼႃႇ ၶၢင်းပွင်ႉၼႄတီႈၽူႈတွႆႇႁွၵ်ႈဝႃႈ ယၢမ်းၽွင်းတေႃႈလဵဝ်ဝႃႈ ၼႂ်းဝဵင်းၼမ်ႉၶမ်းႁဝ်းၶႃႈၼႆႉ ဢမ်ႇလီယူႇသေဢိတ်းယဝ်ႉၶႃႈ။ ဢမ်ႇမီးလွင်ႈႁူမ်ႇလူမ်ႈသေဢိတ်းယဝ်ႉ ၵူၼ်းႁၢႆႉလိူင်ႇၼမ် ၽႂ်ပဵၼ်ၽႂ်ၵေႃႈဢမ်ႇႁူႉယဝ်ႉၶႃႈ။ ၵၢၼ်ပၢႆးမၢၵ်ႈမီးၵေႃႈဢမ်ႇလီသေဢိတ်း ၵႃႉသင်ၶၢႆသင်ၵေႃႈဢမ်ႇပဵၼ်ၵၢၼ် ဝၢႆးလင်ပဵၼ်လွင်ႈယိုဝ်းၵၼ်တၢႆၸိူင်ႉၼင်ႇၼႆသေ ၼေႃႈ ဝဵင်းသမ်ႉပေႃးယဵၼ်ငႅဝ်လူင်ဝႆႉဝႃႈၼႃႇ ပိူၼ်ႈဢမ်ႇႁတ်းဢွၵ်ႇႁိူၼ်းၼႆၶႃႈဢေႃႈ။ ၶဝ်ၵေႃႈဢမ်ႇႁတ်းၵႂႃႇတၢင်းလၢႆသေဢိတ်းယဝ်ႉၼႆၶႃႈဝႃႈ မၼ်းယူႇယၢပ်ႇတႄႉတႄႉယဝ်ႉၶႃႈ ဝႃႈၸိူင်ႉၼႆဢေႃႈ။ ဝဵင်းၼမ်ႉၶမ်းၼႆႉ မိူဝ်ႈၵွၼ်ႇပဵၼ်ဝဵင်းၵူၼ်းၵိၼ်းငိုၼ်းၶွၼ်ႇ ႁႃၵိၼ်လဵင်ႉတွင်ႉငၢႆႈသေ ပဵၼ်ဝဵင်းဢၼ်ႁၵ်ႉသႃၾိင်ႈငႄႈၾိင်ႈထုင်း ၵူၼ်းမိူင်းယူႇသဝ်းသိူဝ်းမူၼ်ႈမႃးတႃႇသေႇ။ ၵူၺ်းၵႃႈဝႃႈ ယၢမ်းလဵဝ်ၼႆႉ ဝၢႆးလင်သေသိုၵ်းယိုတ်းမိူင်း ဝၢႆးလင်တၢင်းပဵၼ်ၶူဝ်ႊဝိတ်ႉ 19 လၢမ်းၽႄႈ ပၼ်ႁႃၸုမ်းယိပ်းၵွင်ႈၵၢင်ႇၵေႃႈသုၵ်ႉယုင်ႈ ထိုင်တီႈၵူၼ်းမိူင်းလႆႈယူႇလူၺ်ႈတၢင်းၵူဝ်ႁႄ ဢမ်ႇမီးလွင်ႈႁူမ်ႇလူမ်ႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈတၢင်းပွတ်းဝဵင်းၼမ်ႉၶမ်းၶႃႈၼႃႇ။ လုၵ်ႉတီႈဝဵင်းၼမ်ႉၶမ်းႁေၵေႃႈ ႁဝ်းၵႂႃႇတူၺ်းငဝ်းလၢႆးတၢင်းမိူင်းမၢဝ်းဢိတ်းၶႃႈၼေႃႈ။ ၵမ်းမႃးတေမႃးၶိုၼ်းမိူင်းတႆးၶႃႈ။ တီႈမိူင်းမၢဝ်းၼႆႉၶႃႈ ၵူၼ်းမိူင်းမၢဝ်းႁူမ်ႈၵၼ်ဢွၵ်ႇၼႄၵၢင်ၸႂ်ၶႃႈၼေႃႈ တေႃႇလူင်ပွင်ၸိုင်ႈၶႄႇၼႆၶႃႈဝႃႈ မိူဝ်ႈဝၼ်းထီႉ 2 ၵေႃႈမိူဝ်ႈဝႃးၼႆႉၵူၺ်းၶႃႈၼေႃႈ ဝၼ်းထီႉ 2 လိူၼ်ထူၼ်ႈ 11 ပီ 2021 ၵူၼ်းမိူင်းမၢဝ်းၶႃႈ ၼႂ်းၸိုင်ႈမိူင်းၶႄႇ လႅၼ်လိၼ်တႆးၶႄႇၼၼ်ႉၶႃႈ ႁူမ်ႈၵၼ်သေ တုၵ်းယွၼ်းဢွၵ်ႇၼႄၵၢင်ၸႂ်တေႃႇလူင်ပွင်ၸိုင်ႈၶႄႇ လွင်ႈပိၵ်ႉဢိုတ်းလွၵ်ႉတၢဝ်းမိူင်းမၢဝ်းမႃးၸမ် 7 လိူၼ် ယွၼ်ႉၶူဝ်ႊဝိတ်ႉ 19 ၼၼ်ႉ ႁဵတ်းႁႂ်ႈၵူၼ်းမိူင်းထူပ်းလွင်ႈတၢင်းယၢပ်ႇၽိုတ်ႇၵိၼ်းၸႂ် လွင်ႈၶဝ်ႈၼမ်ႉတၢင်းၵိၼ်ၼႆၶႃႈဢေႃႈ။ ၵူၼ်းမိူင်းထုင်ႉမၢဝ်းၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ မိူင်းမၢဝ်းၼႆႉ ထုၵ်ႇသင်ႇပိၵ်ႉဢိုတ်းလွၵ်ႉတၢဝ်းမႃးၸမ် 7 လိူၼ်ယဝ်ႉ ၵွပ်ႈပိူဝ်ႈဝႃႈ ၵူၼ်းမိူင်းၼႂ်းပိုၼ်ႉတီႈ ႁူပ်ႉလွင်ႈတၢင်းယၢပ်ႇၽိုတ်ႇ ႁႃၵိၼ်လဵင်ႉတွင်ႉယၢပ်ႇလိူဝ်ႁႅင်း ၵွပ်ႈပိူဝ်ႈၼၼ်လႄႈ ၸင်ႇဢွၵ်ႇၼႄၵၢင်ၸႂ် တုၵ်းယွၼ်းႁႂ်ႈၸွႆႈၵႄႈလိတ်ႈပၼ် ယႃႇႁႂ်ႈလႆႈၵမ်းၵမ်းသေတမ်ၶူၼင်ၼႆၶႃႈၼေႃႈ ၵမ်းၵမ်းလႆႈၵူတ်ႇထတ်းၶူဝ်ႊဝိတ်ႉၼၼ်ႉၶႃႈၼႃႇၼေႃႈ။ ဢိင်ၼိူဝ်လွင်ႈၵူၼ်းမိူင်းမၢဝ်းဢွၵ်ႇၼႄၵၢင်ၸႂ်တုၵ်းယွၼ်းၸိူင်ႉၼႆၼႆႉသေ ယူႇတီႈၾၢႆႇၽူႈမီးပုၼ်ႈၽွၼ်းလူင်ပွင်ၸိုင်ႈၶႄႇ ႁူပ်ႉထူပ်းဢုပ်ႇဢူဝ်းငူပ်ႉငီႉၸွမ်းၵူၼ်းမိူင်းသေ လၢတ်ႈဝႃႈ တေဢဝ်တၢင်ႇထိုင်တၢင်းၼိူဝ် တႃႇတေၸွႆႈၵႄႈလိတ်ႈပၼ်ၼႆၶႃႈဝႃႈ။ ၽွင်းလွၵ်ႉတၢဝ်းယူႇၼႆႉ ၵူၼ်းဝၢၼ်ႈလႆႈၵႂႃႇၵူတ်ႇထတ်းတၢင်းပဵၼ်ၶူဝ်ႊဝိတ်ႉ 19 သီႇၶူၼင် တမ်ၶူၼင် ၼိုင်ႈဝူင်ႈၼိုင်ႈၵမ်းဝႃႈၶႃႈဝႃႈၼႃႇ ဢမ်ႇၼၼ်ၵေႃႈ 2 ဝၼ်းၼိုင်ႈၵမ်း ၵႃႈၸူဝ်ႈလွၵ်ႉတၢဝ်းမႃးၼႆႉ လႆႈၵႂႃႇၵူတ်ႇထတ်းယဝ်ႉမွၵ်ႈ 100 ၸိူဝ်းၼႆႉဝႃႈၼႃႇ မၼ်းၵိၼ်းၸႂ်ၶႃႈဢေႃႈ ဝႃႈၼင်ႇၼႆၼႆဝႃႈ။ ၼႆႉၵေႃႈယူႇ ၵူၼ်းပိုၼ်ႉတီႈမိူင်းမၢဝ်းလၢတ်ႈၼႄၼႆၶႃႈဢေႃႈ။ မိူင်းမၢဝ်းၼႆႉၶႃႈ ပဵၼ်ၼႃႈလိၼ်ၽွင်းငမ်းတူဝ်ၵဝ်ႇ တႆးၶူင်း လူင်ပွင်ၸိုင်ႈၶႄႇၼေႃႈ ပဵၼ်ဝဵင်းလႅၼ်လိၼ် တိတ်းၸပ်းၵၼ်တင်းမိူင်းတႆးပွတ်းႁွင်ႇ ပဵၼ်ဝဵင်းၵႃႉၶၢႆၸွမ်းလႅၼ်လိၼ်ဝဵင်းၼိုင်ႈၼႆဢေႃႈ။ ၼၼ်ႉဢေႃႈၶႃႈ မၢင်တီႈ ပီႈၼွင်ႉႁဝ်းၶႃႈ မၢင်ၸိူဝ်းတီႈဢၼ်လႆႈႁဵတ်းၵၢၼ် မၢင်တီႈၼႆႉၶႃႈၼေႃႈ ပိူၼ်ႈၵေႃႈ ႁႂ်ႈၵူတ်ႇထတ်းဝႃႈ တေလႆႈၵႂႃႇတီႈၼၼ်ႈ တေလႆႈၵႆႉၵႆႉၵူတ်ႇထတ်းၼႆ ၸိူင်ႉဝႃႈၼၼ်ႉၼေႃႈ မၢင်ပွၵ်ႈၼႆ ဢလူဝ်ႇ လႆႈၵူတ်ႇထတ်းယူႇတိၵ်းတိၵ်း ၶၢၼ်ၸႂ်ၼႃႇၼႆၶႃႈၼေႃႈ။ မိူၼ်ၸိူင်ႉၶႃႈၶဝ်ၼႆႉၵေႃႈ ပေႃးဝႃႈၵႂႃႇၶိုၼ်ႈပၢင်သွၼ်ဝႃႈသင်ဝႃႈၼႆၵေႃႈ လႆႈၵူတ်ႇထတ်း လႆႈၺႃးတမ်ၶူၼင်တိၵ်းတိၵ်း ၸိူင်ႉဝႃႈၼၼ်ႉၼေႃႈၶႃႈၼႃႇ။ ဢေႃႈၶႃႈ ၼႆႉၵေႃႈပဵၼ်တီႈမိူင်းမၢဝ်းၶႃႈၼေႃႈ လုၵ်ႉတီႈမိူင်းမၢဝ်းႁေၵေႃႈ ၵမ်းၼႆႉႁဝ်းၶႃႈသမ်ႉတေဢွၼ်ပီႈၼွင်ႉၶႃႈမႃးတူၺ်းၼႄႇ မႃးၶိုၼ်းမူႇၸေႊၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈထွမ်ႇယဝ်ႉၵေႃႈ တူၵ်းဢူၵ်းတူၵ်းၸႂ် လီၵူဝ်လီၽၢၼ်ၼႆၶႃႈၼေႃႈ။ ၼႆႉၵေႃႈ ၵူၼ်းၼုမ်ႇမူႇၸေႊၶႃႈ ပီႈၼွင်ႉၶႃႈ ထုၵ်ႇယိုဝ်းတၢႆၵေႃႉၼိုင်ႈၼႆဝႃႈ။ မိူဝ်ႈဝႃးၵူၺ်းၶႃႈ ၼႂ်းဝၼ်းထီႉ 2 ဝၼ်းထီႉ 2 လိူၼ်ထူၼ်ႈ 11 ပီ 2021 ယၢမ်းဝၢႆးဝၼ်း 3 မူင်းပၢႆ ၵူၼ်းၼုမ်ႇၽူႈၸၢႆး ဢႃႇယုတေမီးမွၵ်ႈ 20 ၸိူဝ်းၼႆႉဝႃႈၼႃႇ 20 ပီၵေႃႉၼိုင်ႈ ထုၵ်ႇယိုဝ်းတၢႆတီႈႁိမ်းၵၢတ်ႇ ၵၢတ်ႇၶၢင်ၼႆၼေႃႈ ပွၵ်ႉႁူဝ်မူၼ်ႇ ၸႄႈဝဵင်းမူႇၸေႊ မိူင်းတႆးပွတ်းႁွင်ႇၼႆၶႃႈဢေႃႈ။ ၽူႈၸွႆႈထႅမ်ၸုမ်းပရႁိတ မူႇၸေႊၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ ၵူၼ်းၼုမ်ႇဢႃႇယုမွၵ်ႈ 20 ၼႆႉ ထုၵ်ႇယိုဝ်းတၢႆ တီႈႁိမ်းၵၢတ်ႇၶၢင်။ ၸိုဝ်ႈမၼ်းၸၢႆးဝႃႈႁိုဝ်တႄႉၵေႃႈ ဢမ်ႇလႆႈႁူႉ။ လႆႈႁၼ်ယိုဝ်းသႂ်ႇသွင်တီႈ တီႈၵွၵ်းႁူဝ်လုၵ်ႈၼိုင်ႈလႄႈ တီႈၶေႃးလုၵ်ႈၼိုင်ႈ ဝႃႈၼႆဢေႃႈ။ လွင်ႈယိုဝ်းၵၼ်ၼႆႉ ပဵၼ်ၼမ်ႉမိုဝ်းၽႂ်ၸုမ်းလႂ် ယွၼ်ႉသင်လႆႈယိုဝ်းၵၼ် ဢၼ်ဝႃႈၼၼ်ႉ ဢမ်ႇပႆႇလႆႈႁူႉၼႆၶႃႈဝႃႈၼႃႇ။ ယၢမ်းလဵဝ် တူဝ်တၢႆၵူၼ်းၼုမ်ႇၼႆႉ လႆႈသူင်ႇဝႆႉတီႈႁူင်းယႃလူင်ၵူၼ်းမိူင်းမူႇၸေႊၼႆၶႃႈဢေႃႈ။ ၵူၼ်းၼုမ်ႇဢၼ်ထုၵ်ႇယိုဝ်းတၢႆၼႆႉ လႆႈႁူႉဝႃႈပဵၼ်ၵူၼ်းပွၵ်ႉၵၢတ်ႇ ၸႄႈဝဵင်းမူႇၸေႊၼႆယဝ်ႉ။ ဝၢႆးလင် သေႇၶွင်ႇသီႇသိုၵ်းမၢၼ်ႈယိုတ်းမိူင်းမႃးၼႆႉ ၼႂ်းၸႄႈဝဵင်းမူႇၸေႊ ၵႆႉမီးလွင်ႈပိုတ်းယိုဝ်းၵၼ်တၢႆ မၢၵ်ႇတႅၵ်ႇ ၾႆးမႆႈ ၸဵမ်ၸိူဝ်းၼႆႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 6 ပီ 2021 ယၢမ်းၵၢင်ၶမ်ႈ မွၵ်ႈ 8 မူင်း ၵူၼ်းမၢၼ်ႈႁွင်းလွႆ ဢိူင်ႇၼွင်လွင်း ၸႄႈဝဵင်းမူႇၸေႊ မီးၵူၼ်းႁၢႆႉသၢမ်ၵေႃႉ ၶီႇလူတ်ႉၶိူင်ႈမႃးသေ ၶဝ်ႈယိုဝ်းမၼ်းၸၢႆးၶႃႈ ထိုင်တီႈႁိူၼ်း မၢၵ်ႇၵွင်ႈတိူဝ်ႉၺႃးႁႃႈၵမ်း မၢတ်ႇၸဵပ်းႁၢဝ်ႈႁႅင်းသေ လႆႈသူင်ႇယူတ်းယႃတူဝ်တီႈႁူင်းယႃၼမ်ႉၶမ်းၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈႁေၵေႃႈ ၵမ်းၼႆႉသမ်ႉတေဢွၼ်ပီႈၼွင်ႉၶႃႈမႃးတူၺ်းထႅင်ႈ ဢၼ်ၼႆႉၵေႃႈသမ်ႉပဵၼ်ၵူၼ်းၼမ်ႉလၼ်ႈၼႆၶႃႈဝႃႈၼႆ။ ဢၼ်ၼႆႉၵေႃႈသမ်ႉပဵၼ်ၵူၼ်းၼမ်ႉလၼ်ႈ ၺႃးယိုဝ်းထႅင်ႈယဝ်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ၶႅပ်းႁၢင်ႈဢၼ်ၼႆႉ တေယွၼ်းဢမ်ႇလႆႈၶႃႈၼႃႇ ၵွပ်ႈပိူဝ်ႈဝႃႈ မၼ်းပဵၼ်လိူတ်ႈပဵၼ်ယၢင်ႁႅင်းၼႃႇၼႆၶႃႈၼေႃႈ။ ၵူၼ်းၼမ်ႉလၼ်ႈ ၺႃးယိုဝ်း မၢတ်ႇၸဵပ်းၶႃႈ လႆႈဢဝ်တူဝ်သူင်ႇတီႈႁူင်းယႃလႃႈသဵဝ်ႈၼႆဢေႃႈ။ ပိူင်ပဵၼ်ဢၼ်ၼႆႉၵေႃႈ ပဵၼ်မိူဝ်ႈဝႃးၵူၺ်းၶႃႈၼႃႇ ဝၼ်းထီႉ 2 လိူၼ်ထူၼ်ႈ 11 ပီ 2021 ၶၢဝ်းယၢမ်းၵၢင်ၶမ်ႈ မွၵ်ႈ 7 မူင်းၶႃႈ ၵူၼ်းၼုမ်ႇဝဵင်းၼမ်ႉလၼ်ႈၵေႃႉၼိုင်ႈ ၺႃးၵွင်ႈၸမ်ႈယိုဝ်းသႂ်ႇတီႈပေႇလင် မၢတ်ႇၸဵပ်းႁႅင်းၼႆဢေႃႈ။ ၸုမ်းၸွႆႈထႅမ် ဢဝ်တူဝ်ၵႂႃႇသူင်ႇတီႈႁူင်းယႃလႃႈသဵဝ်ႈၼႆၶႃႈ။ ၵူၼ်းၼုမ်ႇၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၸၢႆးသိူဝ် ယူႇပွၵ်ႉယုင်ႇၸၢၵ်ႈ ဝဵင်းၼမ်ႉလၼ်ႈ ၵႂႃႇဢႅဝ်ႇယဵမ်ႈဢူၺ်းၵေႃႉမၼ်း ၸၢႆးၼေႃႇ ဢၼ်ယူႇတီႈပွၵ်ႉမွၵ်ႇသႅင်သႂ်ၼႆၼေႃႈ။ ၺႃးပိူၼ်ႈၸုမ်းၼိုင်ႈ ၺႃးၵူၼ်းၶႃႈၼေႃႈ ၺႃးၵူၼ်းၸုမ်းၼိုင်ႈ ၶီႇၵႃးမႃးယိုဝ်းသေ ၼႅတ်ႈဢွၵ်ႇပၢႆႈၼႆၶႃႈဝႃႈ။ ၼႂ်းၵူၼ်းၼမ်ႉလၼ်ႈလၼ်ႈၼႆႉၼေႃႈ ၵူၼ်းၼမ်ႉလၼ်ႈလၼ်ႈၼႆႉဝႃႈ ၽွင်းၵူၼ်းႁၢႆႉမႃးယိုဝ်းၼၼ်ႉ ၸဝ်ႈႁိူၼ်းသမ်ႉဢွၵ်ႇၵႂႃႇတၢင်းၼွၵ်ႈ ၵႂႃႇသိုဝ်ႉတၢင်းၵိၼ် သဵင်ၵွင်ႈတႅၵ်ႇမွၵ်ႈ သၢမ်ထိုင်သီႇၵမ်းၶႃႈ။ ၸၢႆးသိူဝ်ဝႃႈ ၶဝ်ဢဝ်ၵွင်ႈမႃးၸမ်လင်သေ ယိုဝ်းသႂ်ႇၼႆဝႃႈ။ မၢၵ်ႇၵွင်ႈပွင်ႇမႃးတီႈဢူၵ်းၾၢႆႇသၢႆႉ ႁိမ်းႁူဝ်မႃႇမၼ်းၼၼ်ႉ ၵတ်ႉၵႃႈဢမ်ႇတၢႆလႃႈ။ ၸဝ်ႈႁိူၼ်းၼႅတ်ႈဢဝ်သူင်ႇႁူင်းယႃသေ ၸုမ်းၸွႆႈထႅမ်ဢဝ်တူဝ်သူင်ႇယႃတီႈႁူင်းယႃလႃႈသဵဝ်ႈၼႆၶႃႈဢေႃႈ။ ၸၢႆးသိူဝ်ၼႆႉ ပဵၼ်ၵူၼ်းမိူင်းယူဝ်းယူဝ်းၵူၺ်းဝႃႈ ဢႃႇယုမီးမွၵ်ႈ 30 ပီ။ ၵူၼ်းဢၼ်မႃးယိုဝ်းၼၼ်ႉ ပဵၼ်ၽႂ်လုၵ်ႉတီႈလႂ်မႃးၵေႃႈဢမ်ႇႁူႉ ယွၼ်ႉသင်လႄႈယိုဝ်းဢၼ်ဝႃႈၼၼ်ႉၵေႃႈဢမ်ႇႁူႉ။ ၽွင်းသႂ်ႇယႃႈယႃယူႇတီႈႁူင်းယႃၼမ်ႉလၼ်ႈၼၼ်ႉ ပလိၵ်ႈမႃးၵူတ်ႇထတ်းထၢမ်တူၺ်းသေ ပၼ်ၶေႃႈမၢတ်ႈမၢႆဝႃႈ လႅပ်ႈယိုဝ်းၽိတ်းၵူၺ်း ဝႃႈၼႆၼႆၶႃႈဝႃႈ။ ဝဵင်းၼမ်ႉလၼ်ႈၼႆႉ ၽွင်းၶၢဝ်းသိုၵ်းယိုတ်းမိူင်းၶႃႈၼေႃႈ ၶူဝ်ႇဝိတ်ႉသမ်ႉလၢမ်းၽႄႈတိတ်းၸပ်းၵၼ်ၼမ် ထိုင်တီႈလႆႈပိၵ်ႉၵၢတ်ႇပိၵ်ႉမိူင်းဝႆႉတင်းႁိုင် ၵူၼ်းမိူင်းႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇ။ ယၢမ်းလဵဝ်သမ်ႉမီးလွင်ႈပိုတ်းယိုဝ်းၵၼ်ၸိူင်ႉၼႆၶႃႈၼေႃႈ ၵူၼ်းမိူင်းၼမ်ႉလၼ်ႈဝႃႈ ဢမ်ႇမီးလွင်ႈႁူမ်ႇလူမ်ႈယူႇယၢပ်ႇတႄႉယဝ်ႉၼႆၶႃႈဢေႃႈ။ ဝၢႆးလင်သေမီးလွင်ႈယိုဝ်းၵၼ်ယဝ်ႉ ၵူၼ်းမိူင်းဢမ်ႇႁတ်းဢွၵ်ႇႁိူၼ်း ဝဵင်းသမ်ႉပေႃးယဵၼ်လူင်ဝႆႉၼႆၶႃႈဝႃႈ။ ဢၼ်ၼႆႉၵေႃႈပဵၼ်တၢင်းပွတ်းၼမ်ႉလၼ်ႈၶႃႈၼေႃႈ။ ၶၢဝ်ႇငၢဝ်းလွင်ႈယိုဝ်းၵၼ်ဝႃႈသင်ဝႃႈ ၵႆႉၵႆႉလႆႈငိၼ်းၶႃႈၼေႃႈ ၼႂ်းဝၼ်းမိူဝ်ႈၼႆႉ ၼႂ်းၶၢဝ်ႇႁဝ်းမိူဝ်ႈၼႆႉၵူၺ်း ပဵၼ်လၢႆတီႈၼေႃႈ။ ဢေႃႈၶႃႈ လုၵ်ႉတီႈၼႆႈႁေၵေႃႈ ၵမ်းၼႆႉမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉထႅင်ႈ။ မိူဝ်ႈၼႆႉတႄႉပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလွင်ႈသုၼ်ႇလႆႈသုၼ်ႇပဵၼ်ၶႃႈၼေႃႈ။ ၵူၼ်း ဢၼ်ၼႆႉၼႆႉပဵၼ်ၶၢဝ်ႇငၢဝ်းတီႈ ဢၼ်ၼႆႉသမ်ႉၺႃးတီႉၺွပ်းၼႆၶႃႈၼေႃႈ။ သိုၵ်းမၢၼ်ႈတီႉၺွပ်းၵူၼ်းၼုမ်ႇတီႈၵၢတ်ႇလေႃႉလႄႈဢွင်ႇပၢၼ်းၼႆဢေႃႈ။ မိူဝ်ႈသိုၼ်းၶႃႈၼေႃႈ ဝၼ်းထီႉ 1 လိူၼ်ထူၼ်ႈ 11 ပီ 2021 ယၢမ်းၵၢင်ၶမ်ႈ 7 မူင်းပၢႆ ၵူၼ်းၼုမ်ႇဝဵင်းဢွင်ႇပၢၼ်း ၽွင်းတိုၵ်ႉၼင်ႈဢုပ်ႇၵၼ်ယူႇတီႈႁိမ်းၶၢင်ႈတၢင်း သိုၵ်းမၢၼ်ႈမႃးၵိုတ်းၵႃး ဢဝ်ၵွင်ႈငႃသေလႄႈ တီႉၺွပ်းၵႂႃႇသီႇၵေႃႉၼႆဢေႃႈ။ ၵူၼ်းပိုၼ်ႉတီႈဢၼ်ႁၼ်တႂ်ႈၼႃႈတႂ်ႈတႃၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၽွင်းၵူၼ်းၼုမ်ႇတိုၵ်ႉၼင်ႈဢုပ်ႇၵၼ်ယူႇႁိမ်းၶၢင်ႈတၢင်းၼၼ်ႉ ၵႃးသိုၵ်းမၢၼ်ႈႁွတ်ႈထိုင်မႃးၼေႃႈ ႁွတ်ႈထိုင်မႃး ၶဝ်ၵျွၵ်းလူင်းၵႃး ဢဝ်ၵွင်ႈငႃ ၵူၼ်းၼုမ်ႇၼင်ႈဝႆႉၸွမ်းတၢင်းၼၼ်ႉၼႆဝႃႈၼႃႇ ဢဝ်ၵွင်ႈငႃသႂ်ႇၵူၼ်းၼုမ်ႇဢၼ်ၼင်ႈဝႆႉၸွမ်းတၢင်းၼၼ်ႉ ၵူၼ်းၼုမ်ႇသွင်ၵေႃႉလႅၼ်ႈပၢႆႈ ၵူၼ်းဢၼ်ဢမ်ႇတၼ်းပူၼ်ႉလႄႈထုၵ်ႇတီႉၺွပ်း ၵူၺ်းၵႃႈဝႃႈဢမ်ႇတၼ်းပူၼ်ႉလႄႈထုၵ်ႇတီႉၺွပ်းၼႆၶႃႈဝႃႈ။ ထႅင်ႈသွင်ၵေႃႉသမ်ႉတိုၵ်ႉၼင်ႈဝႆႉဢမ်ႇလႅၼ်ႈပၢႆႈ ၼၼ်ႉၵေႃႈၺွပ်း တင်းမူတ်းၵေႃႈပႃးၵႂႃႇသီႇၵေႃႉၼႆၶႃႈဢေႃႈ။ ၵူၼ်းၼုမ်ႇဢၼ်ထုၵ်ႇၺႃးတီႉၺွပ်းၵႂႃႇၼႆႉ ပဵၼ်ၵူၼ်းမိူင်းယူဝ်းယူဝ်းၵူၺ်း။ မိူဝ်ႈၽွင်းၶဝ်ဢွၵ်ႇႁိူၼ်းၼၼ်ႉ ဢမ်ႇၸႂ်ႈၶၢဝ်းႁၢမ်ႈဢွၵ်ႇႁိူၼ်းလႄႈ ဢမ်ႇမီးတၢင်းၽိတ်းသင် ဢမ်ႇၵဵဝ်ႇၶွင်ႈၸွမ်းလွင်ႈသင်သေ လႆႈထုၵ်ႇတီႉၺွပ်းၵႂႃႇၸိူင်ႉၼင်ႇၼၼ်ၵူၺ်းၼႆၶႃႈဝႃႈ။ ၵူၼ်းပိုၼ်ႉတီႈ တီႈဢွင်ႇပၢၼ်းၶႃႈၼေႃႈ လၢတ်ႈၼႄဝႃႈ တီႈတႄႉမၼ်းၼႆႉ မၼ်းၵေႃႈဢမ်ႇပႆႇၸႂ်ႈၶၢဝ်းယၢမ်းတီႈဢၼ်ပိူၼ်ႈပိၵ်ႉ ႁၢမ်ႈဢွၵ်ႇၼွၵ်ႈႁိူၼ်းၼၼ်ႉၼႃႇၼေႃႈ တိုၵ်ႉမီးမွၵ်ႈ 7 မူင်းပၢႆၸိူင်ႉၼႆၵူၺ်း။ ႁဵတ်းသင်လႄႈ သိုၵ်းမၢၼ်ႈၼႆႉ မႃးတီႉၺွပ်းဢဝ်ၵႂႃႇ ၵူၼ်းၼုမ်ႇၸိူဝ်းဢမ်ႇမီးတၢင်းၽိတ်းသင် ပေႃးယဝ်ႉၵေႃႈ ၶဝ်တီႉၵႂႃႇဝႆႉတီႈလႂ်ၵေႃႈဢမ်ႇႁူႉၼႆၶႃႈဝႃႈ။ ၼႂ်းဝၼ်းထီႉ 1 ၼၼ်ႉၵူၺ်းၼင်ႇၵဝ်ႇၶႃႈၼႃႇ ၼၢင်းယိင်းၵေႃႉၼိုင်ႈၶႃႈ ယူႇဝႆႉတီႈပွၵ်ႉ 6 သႃႇယႃႇၵူင်း ဝဵင်းၵၢတ်ႇလေႃႉၼၼ်ႉၵေႃႈ ထုၵ်ႇသိုၵ်းမၢၼ်ႈၸႂ်ႉဢဵၼ်ႁႅင်းသိုၵ်းတင်းၼမ်သေ ၶဝ်တီႉၺွပ်းမၼ်းၼၢင်းၵႂႃႇၼႆၶႃႈဝႃႈ။ ၵူၼ်းၼႂ်းပိုၼ်ႉတီႈလၢတ်ႈၼႄဝႃႈ ၼၢင်းယိင်းဢႃႇယု 20 ပၢႆၵေႃႉၼိုင်ႈ ထုၵ်ႇသိုၵ်းမၢၼ်ႈဢဵၼ်ႁႅင်း 10 ပၢႆ ၶၢမ်ႈႁူဝ်ႉသေ ၶဝ်တီႉၺွပ်းမၼ်းၼၢင်း ၽႅဝ်တီႈၼႂ်းႁိူၼ်းယေး လၢၵ်ႈဢဝ်တူဝ်မၼ်းၼၢင်းၵႂႃႇၵမ်းလဵဝ်ၼႆၶႃႈဝႃႈၼႃႇ။ ယၢမ်းလဵဝ် တီႈၼႂ်းဝဵင်းဢွင်ႇပၢၼ်း တၢင်းၵၢတ်ႇလေႃႉၼႆႉ ၵူၼ်းၼုမ်ႇဢၼ်ယူႇဝႆႉၼႂ်းၸွမ်းၼႂ်းပွၵ်ႉၼႂ်းယွမ်ႇၼႂ်းၵိဝ်ႇ ၵမ်ႈၼမ် ထုၵ်ႇၶွင်ႇသီႇသိုၵ်းမၢၼ်ႈၶဝ် ၶဝ်တီႉၺွပ်းပေႃႉထုပ်ႉ ဢဝ်ၵႂႃႇႁဵတ်းၼႆ မီးမႃးၵူႈမိူဝ်ႈၵူႈဝၼ်းၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈၽူႈတွႆႇႁွၵ်ႈၶႃႈၼႃႇ။ ၶေႃႈမုၼ်းတင်းသဵင်ႈ ဢၼ်တီႈၶႃႈဢဝ်မႃးဢၢၼ်ႇၼႄပၼ်ပီႈပီႈၼွင်ႉၼွင်ႉႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈဝႃႈၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈၼေႃႈ ပီႈၼွင်ႉႁဝ်းၶႃႈ ယူႇသဝ်းဝႆႉတီႈလႂ်တၢင်းလႂ်သေဢမ်ႇဝႃႈၶႃႈၼေႃႈ ၵေႃႈၾၢင်ႉယူႇၾၢင်ႉၵိၼ်ၶႃႈ။ ငဝ်းလၢႆးဝၢၼ်ႈမိူင်းႁဝ်းၶႃႈ မိူဝ်ႈလဵဝ်ၼႆႉတႄႉၵေႃႈ မၼ်းသုၵ်ႉသၵ်ႉႁႅင်းၼႃႇၶႃႈၼေႃႈ။ ပေႃးယဝ်ႉၵေႃႈ မၼ်းမီးလွင်ႈႁူမ်ႇလူမ်ႈၶႃႈ ဢမ်ႇဝႃႈတေပဵၼ်ဝၢၼ်ႈၼွၵ်ႈၼႃးပၢင်ႇ ၼႂ်းဝဵင်းၸိူဝ်းၼႆႉၶႃႈၼေႃႈ ပၢင်တိုၵ်းၼႆႉ မၼ်းၸၢင်ႈပဵၼ်လႆႈၵူႈမိူဝ်ႈ ယဝ်ႉၵေႃႈၵူႈတီႈၼႆၶႃႈၼေႃႈ။ ဢၼ်ၼႆႉ UN ၶဝ်ၵေႃႈဢွၵ်ႇမႃးလၢတ်ႈယဝ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယွၼ်းႁႂ်ႈလွတ်ႈၽေးၵၼ်သေၵမ်းၶႃႈၼေႃႈ။